မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၶဝ်လႆႈမႃးၼႄလၢႆး ဢၼ်ႁဝ်းၶႃႈဢဝ် ဢၼ်ပဵၼ် ၵျီႇမေးလ် ၶႃႈၼၼ်ႉၶႃႈၼႃႇ ၵေႃႈပိုတ်ႇဢၼ်ပဵၼ် ယူႇထုပ်ႉ ၼႃႇၶႃႈ။ ယဝ်ႉၵေႃႈ ထႅင်ႈလၢႆးဢၼ်ႁဝ်းၶႃႈ တႃႇတေၵဵပ်းဝႆႉၼႂ်းတွႆႇၶွင်ႁဝ်းၶႃႈ ၶႂ်ႈၵဵပ်း ၶႅပ်းႁႃႈႁႃႈ ဝီႇတီႇဢူဝ်ႇႁႃႈ ၸိူဝ်းၼႆႉၼႃႇၶႃႈၼႃႇ။ လႄႈ မၼ်းတင်းမီးၽွၼ်းလီတင်းၼမ်ၶႃႈၼႃႇ ပေႃးဝႃႈႁဝ်းၶႃႈပိုတ်ႇ ၵျီႇမေးလ် ၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေႃႇၸၢၵ်ႇ ၵျီႇမေးလ် မႃးပိုတ်ႇ ယူႇထုပ်ႉ ယဝ်ႉၵေႃႈ လၢႆးၵဵပ်းမၼ်းၼႃႇၶႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈၶဝ်ႈမႃးတီႈ ယူႇထုပ်ႉ ၶႃႈ။ ယဝ်ႉၵေႃႈ တဵၵ်းတၢင်းၼိူဝ်ၶႃႈ။ ဢၼ်ၼႆႉမၼ်းမီးလၢႆလၢႆၶျွင်ႈၶႃႈ ၶွင်ၶႃႈလႄႈ မီးလၢႆလၢႆၶျွင်ႈယဝ်ႉၶႃႈၼေႃႈ။ ပေႃးမီး ၵျီႇမေးလ် ၵေႃႈ မီးၶျွင်ႈၶႃႈၼႃႇ။ ၼႆႉၶႃႈ ပေႃးၶႃႈတဵၵ်းၵေႃႈ တေႁၼ်ၼႆႉၶႃႈ တဵၵ်းတီႈတူဝ်တၢင်းၼိူဝ်ၼၼ်ႉထႅင်ႈၶႃႈၼႃႇ။ ယဝ်ႉၵေႃႈမႃးတဵၵ်းတီႈတူဝ်ၵူမ်ၵူမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈမႃးလိူၵ်ႈၶႅပ်းႁၢင်ႈၼႆႉၶႃႈ။ ဢၼ်ႁဝ်းၶႃႈၵဵပ်းၼၼ်ႉၼႆႉၶႃႈၼေႃႈ ဢၼ်မီးဝႆႉၼႂ်းၾူၼ်းၶႃႈ။ ယဝ်ႉၵေႃႈမႃးတဵၵ်းဢၼ်ပဵၼ် ဝိူၵ်ႉ ၼႆႉၶႃႈၼေႃႈ ဢၼ်ပဵၼ်ၽၢတ်ႉ။ ယဝ်ႉၵေႃႈ ဢပ်ႉလူတ်ႇဝီႇတီႇဢူဝ်ႇၼႆႉၶႃႈ။ ႁဝ်းၶႃႈၶႂ်ႈလူင်းဝီႇတီႇဢူဝ်ႇလႂ်ၼႆၵေႃႈ ၶႃႈဢဝ်လူင်းဝႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈမီး ၵျီႇမေးလ် ႁဝ်းၶႃႈတွင်ႈလူင်းဝီႇတီႇဢူဝ်ႇဝႆႉၶႃႈၼႃႇ။ ၼင်ႇၵျီႇမေးလ် ႁဝ်းၶႃႈတေဢမ်ႇၵွႆၼႆႉၶႃႈ။ ပေႃးဝႃႈႁဝ်းၶႃႈမီး ၵျီႇမေးလ် ၼႆ ႁဝ်းၶႃႈတိတ်းတေႃႇပိူၼ်ႈၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးသႂ်ႇၸိုဝ်ႈ ဢၼ်ပဵၼ်ဝီႇတီႇဢူဝ်ႇ ႁဝ်းၶႃႈလူင်းၼႂ်း ယူႇထုပ်ႉ ၼၼ်ႉၼႆႉၶႃႈ။ ၼႆႉၶႃႈၼႃႇ ႁဝ်းၶႃႈမႃးၶဵၼ်သႂ်ႇလူင်းၼႆႉၶႃႈ။ ဢၼ်ၼႆႉၶႃႈၵေႃႈ လႄႇၼမ်ႉတူၵ်းၶႃႈၼႃႇ ၼႆႉၶႃႈၼႃႇ။ ယဝ်ႉၵေႃႈ ၶဵၼ်တီႈဢပ်ႉလူတ်ႇၶႃႈ။ ဢၼ်ၼႆႉယဝ်ႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈလႆႈၶျွင်ႈ ယူႇထုပ်ႉ ယဝ်ႉၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈတူၺ်း ဢၼ်တႃႇတေၵဵပ်းၶႅပ်းႁၢင်ႈ ဢမ်ႇၼၼ် ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ႁဝ်းၶႃႈၵေႃႈၵဵပ်းဝႆႉၼႂ်း ၵူးၵိူဝ်ႇ တရၢႆႉ ၶွင်ႁဝ်းၼႆႉၶႃႈ။ တၢင်းသုတ်း ႁဝ်းၶႃႈၵေႃႈၶဝ်ႈၵႂႃႇတီႈၵုမ်ႇ ၵူးၵိူဝ်ႇ ၼႆႉၶႃႈၼေႃႈ။ ၵေႃႈတဵၵ်းတီႈတရၢႆႉၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတဵၵ်းတီႈမၢႆလေႃးၶႃႈၼေႃႈ။ တဵၵ်းတီႈမၢႆလေႃး ယဝ်ႉၵေႃႈ လိူၵ်ႈၶႅပ်းႁၢင်ႈ ဢမ်ႇၼၼ် လိူၵ်ႈဝီႇတီႇဢူဝ်ႇ ဢၼ်ႁဝ်းၶႃႈတေၵဵပ်းဝႆႉၼႆႉၶႃႈၼေႃႈ။ ဝႃႈၶႃႈလိူၵ်ႈယဝ်ႉၵေႃႈ တဵၵ်းလၢဝ်ႇလူတ်ႇၼႆႉၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမီးတီႈၵဵပ်းၶေႃႈမုၼ်းဝႆႉယဝ်ႉၼႆႉၶႃႈၼေႃႈ။ ဢၼ်ပဵၼ်လွင်ႈၸိုင်ႈသႂ်မၼ်းၵေႃႈ ဢမ်ႇတူၵ်းၼႆႉၶႃႈၼေႃႈ။ ႁဝ်းၶႃႈႁူႉလၢႆးမၼ်းယဝ်ႉၼႆႉၶႃႈ။ ပႂ်ႉသိုပ်ႇတူၺ်းၸွမ်းၵၼ်ထႅင်ႈၶႃႈ။ တၢင်းၼႃႈၶႃႈတေမႃးၼႄထႅင်ႈ တၢင်းႁူႉတၢင်းႁၼ် ၵဵဝ်ႇလူၺ်ႈ IT ၼႆႉၶႃႈ။ မႂ်ႇသုင်တင်းသဵင်ႈၶႃႈ။